လိူၼ်ထူၼ်ႈ 8 2025 ဢမ်ႇလႆႈမႃးလၢႆႉၵေႃႈ လၢႆဝၼ်းယဝ်ႉၶႃႈၼႃႇ။ ၵွပ်ႈပိူဝ်ႈ ၼႃႈၵၢၼ်ၵေႃႈ သုၵ်ႉဢိတ်းၼိုင်ႈ ၶၢဝ်းၶိဝ်းၼႆႉ ၵေႃႈ မီးၶၢဝ်ႇမႃးဝႃႈ မၢင်ၵမ်းၵမ်းၼႆႉၵေႃႈ လီဢၢႆၵေႃႈလူဝ်ႇလူဝ်ႇ လီၶိူဝ်းၶူဝ်ၵေႃႈမီးမီး လီၸႂ်လဵၵ်ႉၸွမ်း သိုၵ်းတႆးၶူဝ်းၶဵဝ်ႁဝ်းၵေႃႈမီးမီး။ ႁဵတ်းသင်လႃႇၼႆ ၵႂႃႇပူၼ်ႉမႃး ဢၼ်ႁဝ်းယိူင်းဢၢၼ်းၼၼ်ႉဝႃႈ သင်ဝႃႈ ၶူဝ်းလၢႆးမၼ်းယူႇပွတ်းႁွင်ႇၼႆ ႁဝ်းတေလႆႈၵဵပ်းၶွၼ်ႇလႆႈၼမ်ၼမ်၊ ႁဝ်းတေလႆႈၵဵပ်းၵူၼ်းၵဵပ်းၶွၼ်ႇ ၼမ်ႉၶမ်းၼႆႉၵေႃႈ ႁဝ်းတေလႆႈဢဝ်ပဵၼ်သဵင်ႈသဵင်ႈ။ ၵူၺ်းၵႃႈ ဢထၢင်ႇဝၼ်းမိူဝ်ႈၼၼ်ႉ ၵပ်းတၢင်းႁဵတ်းႁဝ်းဝၼ်းမိူဝ်ႈၼၼ်ႉသေလႄႈ ဝၼ်းမိူဝ်ႈၼႆႉၵေႃႈ ၸင်ႇလႆႈႁူႉၼမ်ႉတွၼ်းၶွၼ်ႈႁၢႆႉၶွင်မၼ်း ဝႃႈပဵၼ်ၸိူင်ႉႁိုဝ်။ မိူဝ်ႈၼႆႉ ဝၼ်းထီႉ 15 လႄႈ မိူဝ်ႈဝႃး သိုၵ်းပလွင် TNLA ၶဝ်ၼႆႉ ၶၢၼ်ႉၶိင်းၵၢင်ႉၶိင်းႁဵင် ၵူၼ်းၼႂ်းဝၢၼ်ႈၼၢင်းၼမ်ႉၶမ်းၼႆႉ ထႅဝ်ၵွၼ်းဢိူင်ႇၵွၼ်းဝၢၼ်ႈၶဝ်ၸိူဝ်းၼႆႉ ၵႂႃႇသဵင်ႈသဵင်ႈလႄႈ ၸႅတ်ႈတူၺ်း ၽယႃးႁႃလႄႈ ပႃးၾူင်းမႃး။ ၵမ်းၼႆႉ ၶဝ်ပူင်ၵႂၢမ်းၼၵ်းဝႃႈ တေဢမ်ႇလႆႈၵပ်းသိုပ်ႇၸွမ်းၶူဝ်းၶဵဝ် SSPP ပႃႇတီႇမႂ်ႇသုင်ၸိုင်ႈတႆးၼႆဝႃႈ။ သမ်ႉထႅင်ႈ တေဢမ်ႇလႆႈၸွႆႈလိူဝ် ၸုမ်းၶူဝ်းၶဵဝ်ၼႆဝႃႈ။ လွင်ႈၸိူဝ်းၼႆႉၼႆႉ ၶဝ်ႁွင်ႉဝႃႈ ဢဝ်တိၼ်လူပ်ႈၼႃႈ ပေႃးၼႂ်းတၢင်းၵၢၼ် တီႈပိူၼ်ႈဢုပ်ႇၵၼ်ၼႆႉၼႃႇ။ ႁဵတ်းသင်လႃႇၼႆ မူႇၸေႊ ၼမ်ႉၶမ်း ဝႃႈ တၢင်းပွတ်းႁွင်ႇၼႆႉ သိုၵ်းၶူဝ်းၶဵဝ်ၵေႃႈ ယူႇမႃးပီယၢဝ်းၶၢဝ်းႁိုင်၊ သမ်ႉၸဝ်ႈသူႉၵေႃႈ ယၢမ်ႈလၢတ်ႈဝႆႉဝႃႈ မၵ်းမၼ်ႈပဵၼ်ၼႃႈတီႈၶဝ် ႁူဝ်ပၢၵ်ႇတဵမ် ႁႂ်ႈၶူဝ်းလၢႆးထွႆမႃးပွတ်းၸၢၼ်း သဵင်ႈသဵင်ႈ ဢမ်ႇၸႂ်ႈမိူဝ်ႈဝၼ်းၼၼ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ၵမ်ႈၵဝ်ႈၵၢင်ႈလိုပ်ႈ ဝၼ်းမိူဝ်ႈၼႆႉၼႆႉ လွႆၼႆႉ ႁတ်းလၢတ်ႈတၢၼ်ႇၼၼ်ႉၼႃႇ။ ယွၼ်ႉသင်လႃႇၼႆ ယွၼ်ႉပိူၼ်ႈမၢတ်ႈႁဝ်း မီးၼႂ်းသၢႆတႃၶဝ်ဢိတ်း။ သိုၵ်း TNLA ၶဝ်မၢတ်ႈ သိုၵ်း SSPP မီးၼႂ်းသၢႆတႃလႄႈၵေႃႈ ၶဝ်ဢမ်ႇပႆႇၵႃႈၶၼ်သင်ဢိတ်း။ လႄႈၶဝ်လၢတ်ႈၸိူင်ႉၼႆၼႆႉ သတႅင်းဝႃႈ ၶဝ်ဢဝ်တိၼ်ယဵပ်ႇႁူဝ်ၼႃႇ တိၼ်လူပ်ႈၼႃႈႁဝ်း။ ၶဝ်ႁတ်းဝႃႈ ၵူၼ်းဝၢၼ်ႈၵၼ်ၼၼ်ႉ ၶဝ်ၵႅမ်ႈဢႃႈ။ ပႄႇဝႃႈ မၼ်းလၢတ်ႈဝႃႈ ၵဝ်ဢမ်ႇၵူဝ်မႂ်း ၼႆၼႃႇ။ မၼ်းလၢတ်ႈၸိူင်ႉၼႆ ႁၢမ်ႈတၢပ်ႈၵူၼ်းမိူင်းၼႆႉ ၵူၼ်းမိူင်းတႆးလူး ႁဵတ်းသင်လႄႈ ၵူၼ်းမိူင်း ပၼ်ၵူၼ်းမိူင်းတႆး ၸွႆႈသိုၵ်းတႆးလႃႇ ၼႂ်းတၢင်းတီႈဢၼ်တႄႉမၼ်း ဢမ်ႇၸႂ်ႈႁႃႉ ပဵၼ်ၸိူဝ်ႉၶိူဝ်းတႆးၶႃႈလူး။ မူႇၸေႊ ၼမ်ႉၶမ်းၼႆႉ တႆးၵမ်ႈၼမ်လူး။ ႁဵတ်းသင်လႄႈ ၶဝ်ႁတ်းလၢတ်ႈၸိူင်ႉၼၼ်။ ပေႃးၶဝ်ႁတ်းလၢတ်ႈၸိူင်ႉၼၼ် ၶဝ်ၵေႃႈဝူၼ်ႉပွင်ႇဝႃႈ ၶဝ်ဢမ်ႇၵူဝ်ႁဝ်းၼၼ်ႉၼႃႇ၊ ၶဝ်ဢမ်ႇသၢင်ႈၵိၼ်ႁဝ်းဢိတ်း၊ ၶဝ်ဢမ်ႇဝႆႉၼႂ်းႁဝ်း ယူႇၼႂ်းသၢႆတႃၶဝ်သေဢိတ်း။ လွင်ႈၸိူဝ်းၼႆႉ ဢၼ်ၼၼ်ႉၼႃႇ ဢူၺ်းလီၼႆႉ ပေႃးႁဝ်းႁဵတ်းၵေႃႈ မႅၼ်ႈလၢႆးမႅၼ်ႈလၢႆးမၼ်းၵေႃႈ မိူၼ်ၼႆဢႃႈ။ သမ်ႉၼႆ ၵူႈဝၼ်းၼႆႉ တီႈ TNLA ၶဝ်ၺႃးမၢၼ်ႈ လိုပ်ႈလိုပ်ႈတိုၵ်းတိုၵ်း ၵူႈဝၼ်းမိူဝ်ႈၼႆႉၵေႃႈ ႁဵတ်းသင်လႃႇၼႆ ၸုမ်းလႂ်ၵေႃႈ ဢမ်ႇပႆႇၶႂ်ႈႁတ်းၸွႆႈ ဢမ်ႇပႆႇၶႂ်ႈၸွႆႈတႄႉတႄႉ။ ႁဵတ်းသင်ၼႆ ဢမ်ႇႁတ်းၸွႆႈ ၵေႃႉလႂ်ၵေႃႈပႆႇဢဝ်။ ယွၼ်ႉဝႃႈ TNLA ၶဝ်ၼႆႉ ၼမ်ႉၸႂ်ၶဝ်ၼႆႉ ၵႅပ်ႈ ၶဝ်လႆႈယုမ်ႇၸမ်မႃး ၶဝ်လႆႈဝႃႈၼၼ်ၼႃႇ သိုၵ်းၶဝ်ၼႆႉၼႃႇ။ ႁဵတ်းသင်ၼႆ ဢၢႆႈ PDF ၶဝ်ၸိူဝ်းၼႆႉ ဢၼ်ယၢမ်ႈၸွႆႈၶဝ်မႃးၸိူဝ်းၼႆႉ ၶႃၶဝ်ၸိူဝ်းၼႆႉ ၵူဝ်းၵၢင်ႉၶဝ်ၸိူဝ်းၼႆႉ မိူၼ်တင်း ၵေႃႈဝၼ်းမိူဝ်ႈၼႆႉၵေႃႈ မီးယူႇၵူဝ်းၵၢင်ႉဢၼ်ၼႃႇ တီႈၼၼ်ႉၼႃႇ။ ၶႃၼႆႉ ပေႃး ၵေႃႈ ယဵၼ်းယဵၼ်းၵၼ်ၵၼ် ပေႃးဢမ်ႇၶႂ်ႈယဵၼ်းလႄႈ ဝၼ်းမိူဝ်ႈၼႆႉ ၶဝ်လိုပ်ႈလိုပ်ႈပိုတ်းပိုတ်း ၶဝ်ၸႂ်ႉတေႃးသ မေႃးႁ ႁၢႆႉလႄႈ ဢဝ်ဢူၺ်းလီပဵၼ်ယႂ်ႇ။ ၵူၺ်းၵႃႈ တႆးႁဝ်းသမ်ႉသင်လႃႇၼႆ မိူၼ်ၸိူင်ႉ SSPP သမ်ႉဢဝ်ဢူၺ်းလီပဵၼ်ယႂ်ႇ။ ပေႃးမႃးလၢတ်ႈၶိုၼ်းပိုၼ်းၶိုၼ်းၵဝ်ႇၼႆႉ ၶႃႈလီၸႂ်လဵၵ်ႉလႄႈ ၶေႃးၶူမ်ၼႃႇ။ ႁဵတ်းသင်ၼႃႇ ဢၼ်ၵႂႃႇႁွင်ႉပိူၼ်ႈဝႃႈ မႃးႁႆႇလိုမ်းလိုမ်း ၸဝ်ႈၶွင်တႆးဢႃႈ မိူင်းတႆးဢႃႈ မိူင်းၵေႃႈမိူင်းတႆးဢႃႈၼႆႉၼႃႇ။ SSPP တၢင်းႁဵတ်းမႃးၼႆႉ မၢင်မဵဝ်းမဵဝ်းၼႆႉ ၶႃႈၵေႃႈၸဵပ်းၸႂ်လႄႈသေ ၶႃႈႁၼ်မႃးလႄႈၵေႃႈၼႃႇ ၶႃႈဝူၼ်ႉၶိုၼ်းမႃးလႄႈ မိူင်းတႆးၼႆႉ မိူင်းတႆးတႄႉတႄႉၼႆႉ ဢဝ်ပၢႆးဝူၼ်ႉၵၼ်လႄႈ မႃးၵေႃႈဢမ်ႇႁူႉ ၵႂႃႇႁွင်ႉပိူၼ်ႈမႃး သၢမ်သီႇၸုမ်း တင်းပလွင် တင်းဝႃႉ တင်းယၢင်ႇၼႆလႄႈ မႃးလိုပ်ႈပႅတ်ႈ တႆးႁဝ်းၵၼ်ၼႃႇ လိုပ်ႈၵူၼ်းၼႂ်းႁိူၼ်းၼႂ်းယေးႁႂ်ႈဢွၵ်ႇၼႂ်းၽႅၼ်ႇလိၼ်တူဝ်ၵဝ်ႇလႄႈ ဢဝ်ပိူၼ်ႈမႃးယူႇတႅၼ်းၼႃႇ။ ၵမ်းၼႆႉ ပိူၼ်ႈမႃးယူႇတႅၼ်း ပိူၼ်ႈၵေႃႈဢမ်ႇၸႂ်ႈဝႃႈပဵၼ်ဢူၺ်းလီႁဝ်းၼႃႇ ပိူၼ်ႈမႃးယဵပ်ႇႁူဝ်ႁဝ်း ဝၼ်းမိူဝ်ႈၼႆႉ။ ဢၼ်ၼႆႉပဵၼ်ပိုၼ်းႁၢႆႉ တီႈၶဝ်လႆႈႁဵတ်းဝႆႉ ဝၼ်းမိူဝ်ႈၼႆႉ။ မိူဝ်ႈၼႆႉ ၶဝ်ၵေႃႈလႆႈၺႃးၽွၼ်းႁၢႆႉၶွင်မၼ်းမႃး။ ၵဝ်ၶႃႈဝႃႈ ၵူၼ်းလူင်ၶႃႈၼႃႇ တၢင်းတႂ်ႈၼႆႉ မၼ်းမီးတၢင်းၽိတ်း မၼ်းဢဝ်တၢင်းၼိူဝ်ဝႃႈ လုမ်းလုမ်းဢႃႈ။ ၶႃႈၵေႃႈယုမ်ႇယမ်ဝႃႈ ၼႂ်းႁူဝ်ၶဵဝ်ၼႆႉ ၵူၼ်းမူႇၸေႊၼမ်ႉၶမ်းၼႆႉ ၼမ်ၼႃႇၶႃႈ။ ႁဵတ်းသင်ၶဝ်မႃးလၢတ်ႈၸိူင်ႉၼႆၼႆႉ ၸီႉၸဵပ်းၸႂ်ၶႃႈၼၼ်ႉ။ ႁဵတ်းသင်ႁဝ်းပၼ်ပိူၼ်ႈႁဵတ်းၼႆဢႃႈ။ ႁဝ်းယူႇမႃးပီယၢဝ်းၶၢဝ်းႁိုင်ဢႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တင်ႈမႃး 70 61 ပီၼႆႉၼႆႉ ဝၼ်းမိူဝ်ႈၼႆႉ ပၼ်ပိူၼ်ႈမႃးလုပ်ႈၼႃႈလုပ်ႈတႃႁဵတ်းၼႆႁႃႉ ႁတ်းလၢတ်ႈႁတ်းၸႃႁဵတ်းၼႆ သူႁႅင်းပႆသူဢမ်ႇႁတ်းတွပ်ႇႁတ်းတူဝ်ႈဢိတ်း။ ဢၼ်ဝႃႈတႆးဝၢၼ်ႈတၢႆဝႃႈ ဢၢႆႈၵိတ်ႉဢူးတၢႆဝႃႈ ဢၢႆႈၸိူဝ်းၼႆႉၵေႃႈ ပေႃးၼႃႇ ၵူၼ်းမိူင်းပေႃးလႆႈသႄႉလႆႈၼႄ ဝၢင်းႁဝ်းဝႃႈၼၼ်ပႃးယဝ်ႉ။ ဢၼ်ႁဵတ်းၵၢၼ်ၼႂ်းတူၵ်းၸုမ်းယူႇတႆးသၢႆလႅင်း ဢၼ်ပဵၼ်ၸႄႈတွၼ်ႈၸႄႈဢိူင်ႇ သူၵႂႃႇပလွင်ႁႅမ်ပႅတ်ႈမိူဝ်ႈၼၼ်ႉၼၼ်ႉ ၵမ်းႁေႃႈၶိုၼ်းၵပ်းပေႃးတႄႉလႄႈၼႃႇ။ လွင်ႈၸိူဝ်းၼႆႉၼႆႉ မၼ်းလီႁႂ်ႈမၼ်းပဵၼ်ၼႃႇ။ မၼ်းႁဵတ်းႁႂ်ႈၽုင်းတၵူဝ်းသူတူၵ်းလူင်း ဢမ်ႇၵႃးၼႆ ၵူၼ်းမိူင်းတႆးၼႆႉ ႁၼ်ၼမ်ႉၵတ်ႉသူဝႃႈ သူဢူၺ်းလီပဵၼ်ယႂ်ႇ သူဢမ်ႇႁတ်းတိုၵ်းပိူၼ်ႈ သူဢမ်ႇႁတ်းႁဵတ်းပိူၼ်ႈ။ ပိူၼ်ႈၼႄႁဝ်းႁူမ်ႈမၢၼ်ႈၼႆ ဝၼ်းမိူဝ်ႈၼႆႉ တီႈတႄႉဝႃႈၼႆ မၢၼ်ႈၼႆႉ ႁဵတ်းသင်ႁဝ်းလႃႇ ဝၼ်းမိူဝ်ႈၼႆႉ ၵေႃႈႁူႉလူး။ မၢၼ်ႈႁဝ်းၼႆႉ ၼၢႆပလွင်ႁဵတ်းသင်ႁဝ်းဢႃႈ မၢၼ်ႈၼႆႉ ႁဵတ်းသင်လႃႇ ဢဝ်မၢၵ်ႇမႃးပွႆႇ ပွႆႇဝႃႈ တႆးဝဵင်းတႆး ၵူၼ်းတၢႆၵူႈဝၼ်းၼႃႇ ဝၼ်း 10 ပၢႆ 20 ပၢႆၼႆႉ ၵမ်းပွႆႇမိူင်းမိတ်ႈ ၵမ်းပွႆႇမိူင်းၵုတ်ႈ ဝႃႈမိူဝ်ႈသိုၼ်းၼႆႉၵေႃႈ မိူင်းၵုတ်ႈတၢႆပဵၼ် 10 မိူဝ်ႈဝႃးၼႆႉ။ မိူဝ်ႈၼႆႉယူႇတေႃႇၵၢင်ၼႂ် ၵမ်းမိူင်းၵုတ်ႈ ၵမ်းမိူင်းမိတ်ႈ ၵမ်းသီႇပေႃႉ ၵျွၵ်ႉမႄး ပွႆႇၵူႈတီႈ ဝၼ်းမိူဝ်ႈၼႆႉ ၼွင်ၶဵဝ်ၵေႃႈ တၢႆပႅတ်ႈၵႃႈႁိုဝ်။ မၼ်းပဵၼ်ၸိူင်ႉၼႆၼႃႇ။ ဢၼ်ၼႆႉၼႆႉ သူဢမ်ႇတူၺ်းလႆႈ လႄႈ မီးသိုၵ်းၸုမ်းလႂ် ဢွၵ်ႇမႃးလိၵ်ႈမႃးသၢၼ်ၶတ်းသင်ဢႆႈမဵဝ်း။ မၢၼ်ႈၼႆႉ ပဵၼ်ၽူႈၶဵၼ်ႁဝ်းဢႃႈ ၵိၼ်ၸိၵ်းႁူဝ်ႁဝ်းမႃး တီႈမိူဝ်ႈလႂ်မိူဝ်ႈၵွၼ်ႇၼၼ်ႉၼႃႇ ဝၼ်းမိူဝ်ႈၼႆႉ ၶဝ်တဵၵ်းႁႂ်ႈႁဝ်းၸူမ် တဵၵ်းၵမ်းၸုမ်းၸုမ်း တီႈ ၵူၺ်းၵႃႈ ပလွင်တေၺႃး ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈ ၶဝ်ၶၢႆၵေႇတေႃႇ ၼႂ်းၸုမ်းလုၵ်ႉၽိုၼ်ႉမိူၼ်ၵၼ်။ ၶဝ်မီးၼမ်ႉၸႂ်ၼေႃႈ ဢူၺ်းလီ။ SSPP ၼႆႉၵေႃႈ ယၢမ်ႈၸွႆႈၶဝ်မႃး၊ ဝၼ်းမိူဝ်ႈၼႆႉ ၶဝ်ၵေႃႈယၢမ်ႈႁဵတ်းတင်း SSPP၊ ဝၼ်းမိူဝ်ႈၼႆႉ ၶဝ်ဢမ်ႇပၼ်ၵူၼ်းမိူင်းၸွႆႈ SSPP ၼႆႉ လၢႆးႁဵတ်းၶဝ်ၼႆႉတႄႉ မိူၼ်ၼင်ႇ ဢမ်ႇဝႆႉၵႃႈၶၼ်ၼႆလႄႈ ဢမ်ႇဝႆႉဢူၺ်းလီလႄႈ ၶဝ်ဢမ်ႇမႃးပဵၼ်ဢူၺ်းလီ ဢမ်ႇၵႃး ၶဝ်ဢမ်ႇဝႆႉၵႃႈၶၼ်။ ၸိူင်ႉၼႆ ၶဝ်ဢမ်ႇယုမ်ႇယမ်ၼမ်ႉၸႂ်ၶဝ်သေဢိတ်း။ ၼႂ်းၸုမ်း SSPP ၼႆႉ ၶဝ်ဢမ်ႇယုမ်ႇယမ် ႁဵတ်းၸိူင်ႉႁိုဝ်ၼႆ ၶဝ်ႁွင်ႉဝႃႈ ၶဝ်ၶႂ်ႈမၢပ်ႇၼႄဝႃႈပဵၼ် ၵႂႃႇၸွႆႈမၢၼ်ႈတိုၵ်းၶဝ်ၼႆ ၶဝ်တိုၼ်းမၢပ်ႇၼႄဝႃႈၸိူင်ႉၼၼ် တၢင်းၵူဝ်းၵၢင်ႉၼႆႉၼႃႇ တၢင်းၵူဝ်းၵၢင်ႉၼႆႉၼႃႇ။ ၶဝ်ယၢမ်ႈလၢတ်ႈလႆႈ ၶိင်းသႅင်ၾႃႉသႅင်ဝႃႉၶဝ်ၼႆႉဝႃႈ ပေႃးႁၼ်လႆႈ တေၽဵဝ်ႈပႅတ်ႈၵမ်းလဵဝ်ၼႆ။ ဝၼ်းမိူဝ်ႈၼႆႉ ၶဝ်ယင်းပူင်ၵႂၢမ်းၼၵ်းဝႃႈ ပေႃးဢဝ်ၶၢဝ်ႇဢၢႆႈတႆးဢွၼ်ႇဢွၵ်ႇၼႆ တေၽဵဝ်ႈပႅတ်ႈ ဝၢၼ်ႈႁႆးၼႆႉ တေၽဵဝ်ႈပႅတ်ႈဝၢၼ်ႈ တီႈ SSPP ၵုမ်းၵမ်ၼႆ ၶဝ်လၢတ်ႈၸိူင်ႉၼႆၼႃႇ။ ၵူၺ်းၵႃႈ ၶႃႈတႄႉ ၶႃႈၵေႃႈလၢတ်ႈမႃး တီႈပဵၼ်ၶၢဝ်ႇလိုဝ်း ဢၼ်ၼႆႉ ပႆႇမီးသၢၵ်ႈသေႇလၵ်းထၢၼ်ၼႃႇ ဢၼ်ၼၼ်ႉပဵၼ်ႁိုဝ်ၵေႃႈ ဢၼ်ၼႆႉပဵၼ်လွင်ႈၶွင်မၼ်း ဢမ်ႇသႅင်ႇၵၼ်ၼႃႇႁဝ်း ၵူၺ်းၵႃႈဝႃႈ မၼ်းပဵၼ်ၶၢဝ်ႇလိုဝ်း ၶၢဝ်ႇလိုဝ်းၵေႃႈပဵၼ်ၶၢဝ်ႇလိုဝ်း ဢမ်ႇမီးၽႂ်မၼ်းၼႆႉ တၢႆတႄႉၵေႃႈ လၢတ်ႈဢဝ်ဝႆႉၵၼ်ၼႃႇ သူပ်းလၢႆလၢႆ ပႆႇႁၼ်ၽႂ်မီးသၢၵ်ႈသေႇလၵ်းထၢၼ်ၼႆၵေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼၼ်ႉၼႆႉ ၶူဝ်းၶဵဝ်ၼႆႉ မၼ်းလူဝ်ႇလႆႈ ၼႄၼမ်ႉၵတ်ႉ ၼႄၵွင်ႈ ၼႄႁႅၼ်ႇ မိူဝ်ႈၼၼ်ႉ ႁဵတ်းတင်းတႆး မိူဝ်ႈပီပူၼ်ႉမႃး မိူဝ်ႈလၢႆလၢႆပီပူၼ်ႉမႃး ဢၼ်လမ်းလိုပ်ႈၶူဝ်းလၢႆးၼၼ်ႉ ႁဵတ်းသင်သူသမ်ႉ ႁၢမ်ႈလိုပ်ႈပၼ်ၶႆႇပၼ်ၶဝ်လႃႇ။ ၼႂ်းမိူဝ်ႈၶဝ်ႁဵတ်း ႁတ်းႁဵတ်းၸိူင်ႉၼၼ် ႁတ်းလၢတ်ႈပဵၼ်ၼၼ်ပၼ် သူပေၵူဝ်သင် ႁဵတ်းသင်ပေႃးတႆးသူပေႁၢႆႉ။ ဢၼ်ၼႆႉ ၶႂ်ႈၽၢၵ်ႇထိုင်ၵူၼ်းလူင်ၼႆႉ မႂ်ႇသုင်ၶႃႈ။